မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ထူၼ်ႈ 8 2020 ၶႃႈ၊ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉ ဝၼ်းၸၼ်ၼႆႉၼေႃႈ၊ ၶၢဝ်းယၢမ်း 9 မူင်း 44 ၼႃးထီး ၼႂ်းမိူင်းၸိုင်ႈထႆးၶႃႈ။ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ ၶၢဝ်ႇၸၢႆးယွတ်ႈၼုမ်ႇ တေမီး သွင်ႁူဝ်ၶေႃႈၶၢဝ်ႇ မႃးဢၢၼ်ႇၼႄ ပီႈၼွင်ႉၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ၊ ၵူၼ်းဢၼ်တေမီးသုၼ်ႇတွတ်ႈၶႅပ်းၵၢင်ၸႂ် ၼႂ်းပၢင်လိူၵ်ႈတင်ႈ 2020 ၼႆႉ ဢသၢၵ်ႈၵႃႈႁိုဝ် ထိုင်တေလႆႈမီးသုၼ်ႇတွတ်ႈၶႅပ်းၵၢင်ၸႂ်လႆႈၼႆႁႃႉၼေႃႈ။ ႁူဝ်ၶေႃႈၶၢဝ်ႇထီႉသွင် ပၢင်ဢုပ်ႇဢူဝ်းငူပ်ႉငီႉ GMC၊ NCA လႄႈ လူင်ပွင်ၸိုင်ႈ ယဝ်ႉတူဝ်ႈလီငၢမ်းၼႆႁႃႉၼေႃႈ။ ဢေႃႈၶႃႈ ၵေႃႈ တၢင်းသုတ်းၼႆႉၼေႃႈ သင်ဝႃႈ ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၼႆႉၼေႃႈ ၶၢဝ်ႇၸၢႆးယွတ်ႈၼုမ်ႇ သင်ဝႃႈ ပီႈၼွင်ႉတႆးၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆၼေႃႈ၊ ပဵၼ်ဝႃႈ ပၼ်ႁႅင်း ၶျွင်ႈယူႇထုပ်ႉ ၶၢဝ်ႇၸၢႆးယွတ်ႈၼုမ်ႇ ယဝ်ႉတူဝ်ႈလီငၢမ်းၼႆၼေႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶၢဝ်ႇၸၢႆးယွတ်ႈၼုမ်ႇ ၵူႈၵေႃႉၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ ပီႈၼွင်ႉတႆးၶႃႈ။ ဢသၢၵ်ႈၵႃႈႁိုဝ်ၼႆႉၼေႃႈ ထိုင်တေလႆႈမီးသုၼ်ႇတွတ်ႈၶႅပ်းၵၢင်ၸႂ် ၼႂ်းပၢင်လိူၵ်ႈတင်ႈ 2020 ၼႆႉၼႆႉၼေႃႈ ပီႈၼွင်ႉတႆးၶႃႈ။ ဢမ်ႇဝႃႈတေပဵၼ် ပီႈၼွင်ႉတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ ဢသၢၵ်ႈ 18 ပီၶႃႈ၊ ဢသၢၵ်ႈ 18 ပီ ၸွင်ႇတေမီးသုၼ်ႇ တွတ်ႈၶႅပ်းၵၢင်ၸႂ်ၼႆႉၼေႃႈ ပၼ်ပႃႇတီႇ တီႈဢၼ်ႁဝ်းၶႃႈ ထုၵ်ႇၸႂ်ၼၼ်ႉလႆႈၼႆႉၼေႃႈ။ ဢေႃႈၶႃႈ ဢမ်ႇဝႃႈတေပဵၼ် ပီႈၼွင်ႉတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ၊ ဢမ်ႇဝႃႈယူႇၼႂ်းမိူင်း သၼ်လွႆၸိုင်ႈတႆးၶႃႈၵေႃႈလီ၊ ယူႇၼႂ်းမိူင်းၸိုင်ႈထႆးၵေႃႈယႃႇ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ မိူၼ်ၼင်ႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈထႆးၼႆႉၵေႃႈ မီးဝႆႉတင်းၼမ်ၶႃႈ။ ၼပ်ႉႁူဝ်လၢၼ်ႉမၼ်းၼႆႉၼေႃႈ ဝႃႈတေပဵၼ် ၵုင်းထဵပ်ႈ၊ ၵဵင်းမႆႇ၊ မႄႈႁွင်ႈသွၼ်ၼႆႉၼေႃႈ၊ ၵဵင်းႁၢႆး၊ လမ်းပုၼ်း၊ လမ်းပၢင်း ၸႃႉၵႂႃႇၸိူဝ်းၼႆႉၼႆႉၼေႃႈ တင်းၼႂ်းမိူင်းၸိုင်ႈထႆးပတ်းပိုၼ်ႉၼႆႉၼေႃႈ။ ပေႃးဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉၵေႃႈ မီးဝႆႉၼပ်ႉႁူဝ်လၢၼ်ႉမၼ်းၼႆႉၶႃႈၼေႃႈ။ ဢေႃႈၶႃႈ ပွၵ်ႈၵမ်းၼႆႉၵေႃႈ တေလႆႈဝႃႈ ပဵၼ်တိူဝ်ႉတၢင်းလီၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မိူဝ်ႈၵွၼ်ႇပူၼ်ႉမႃး ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵေႃႈလီ ပီႈၼွင်ႉၵူႈၸၢဝ်းၶိူဝ်း တီႈဢၼ်မႃးႁဵတ်းၵၢၼ်ယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉၼေႃႈ မိူဝ်ႈပၢင်လိူၵ်ႈတင်ႈပီ 2015 16 ၼၼ်ႉၼႆႉၼေႃႈ ႁဝ်းၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း တီႈဢၼ်မႃးႁဵတ်းၵၢၼ်ဝႆႉယူႇၼႂ်းမိူင်းၸိုင်ႈထႆး ဢမ်ႇလႆႈမီးသုၼ်ႇတွတ်ႈၶႅပ်းၵၢင်ၸႂ်ပၼ် ပႃႇတီႇတီႈဢၼ်ႁဝ်းၶႃႈ ၵျိူၵ်ႈလႆႈ ႁဝ်းၶႃႈထုၵ်ႇၸႂ်ၼႆႉၼေႃႈ။ ထိုင်မႃး ပၢင်လိူၵ်ႈတင်ႈ 2020 ၼႆႉၼႆႉၼေႃႈ ၵေႃႈလူင်ပွင်ၸိုင်ႈမၢၼ်ႈ ၵေႃႈလႆႈပၼ်တိူဝ်ႉတၢင်း ႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ႁႂ်ႈပေႃးလႆႈလိူၵ်ႈ ပႃႇတီႇတီႈဢၼ်ႁဝ်းၶႃႈထုၵ်ႇၸႂ်ၼၼ်ႉၼႆႉၼေႃႈ။ မိူၼ်ၼင်ႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ သင်ဝႃႈႁဝ်းၶႃႈႁၵ်ႉၸိူဝ်ႉၶိူဝ်းၸိူဝ်ႉၸၢတ်ႈလႄႈဝၢၼ်ႈမိူင်းၼႆႉၵေႃႈ ထုၵ်ႇလီလိူၵ်ႈပႃႇတီႇတႆးႁဝ်းၶႃႈ 100% ၼႆႉၼေႃႈ။ ႁဝ်းၶႃႈပဵၼ်ၵူၼ်းတႆး ၵေႃႈလူဝ်ႇလႆႈမေႃႁၵ်ႉၸိူဝ်ႉၸၢတ်ႈလႄႈဝၢၼ်ႈမိူင်းၼႆႉၼေႃႈ၊ လူဝ်ႇလႆႈမေႃၽွမ်ႉႁူမ်ႈၵၼ် လူဝ်ႇလႆႈမေႃၸွႆႈထႅမ်ၵၼ် ယဝ်ႉၵေႃႈ လူဝ်ႇလႆႈမေႃႁၵ်ႉၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈ ၵူႈတီႈၵူႈတၢင်းၼႆႉၼေႃႈ၊ တီႈဢၼ်ယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီ ယူႇဝႆႉၼႂ်းမိူင်းၸိုင်ႈထႆးၵေႃႈလီၶႃႈ၊ ဢွၼ်ၵၼ်လိူၵ်ႈပၼ်ပႃႇတီႇတႆးႁဝ်းၶႃႈၼမ်ၼမ်ၶႃႈ။ ပႃႇတီႇတႆးႁဝ်းၶႃႈၵေႃႈ တေမီးႁူဝ်သိူဝ် ယဝ်ႉၵေႃႈ သိူဝ်ၽိူၵ်ႇၼႆႉၼေႃႈ၊ ဢၼ်ၼႆႉပဵၼ်ပႃႇတီႇတႆးႁဝ်းၶႃႈ 100% ၼႆႉၼေႃႈ။ ဝူၼ်ႉဝႃႈ ပႃႇတီႇတႆးႁဝ်းၶႃႈၼႆႉၵေႃႈ တေႁဵတ်းၼမ်ႉတွၼ်းၽွၼ်းလီပၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇလႆႈၼႆႉၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉတႆးႁဝ်းၶႃႈ ယႃႇပေလိုမ်းၼႆႉၼေႃႈ၊ ႁဝ်းၶႃႈပဵၼ်ၵူၼ်းတႆး ၵေႃႈလူဝ်ႇလႆႈမေႃႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းၼႆႉၼေႃႈ။ သင်ဝႃႈႁဝ်းၶႃႈပဵၼ်ၵူၼ်းတႆး သမ်ႉၵႂႃႇပၼ်ႁႅင်းမၢၼ်ႈၼႆႉၼေႃႈ၊ ၵႂႃႇသႂ်ႇပၼ်ပႃႇတီႇမၢၼ်ႈၼႆႉၼေႃႈ၊ ၵႂႃႇလပ်းႁူလပ်းတႃသေ ၵႂႃႇသႂ်ႇပၼ်ပႃႇတီႇမၢၼ်ႈယူႇတိၵ်းတိၵ်းၼႆႉၼေႃႈ၊ တေႁဵတ်းႁႂ်ႈမၢၼ်ႈၶဝ်ၼႆႉၵေႃႈ မီးဢဵၼ်ႁႅင်း ၼမ်ၶိုၼ်ႈမႃးတိၵ်းတိၵ်းၶႃႈ။ ဢၼ်ၼႆႉၶႃႈ ဝၢၼ်ႈၶဝ်ၼႆႉၵေႃႈ တေဢမ်ႇပွၵ်ႈမိူဝ်းၶိုၼ်း ဝၢၼ်ႈၶဝ်မိူင်းၶဝ်ယဝ်ႉၼႆႉၼေႃႈ။ သင်ဝႃႈႁဝ်းၶႃႈ တိုၵ်ႉပၼ်ႁႅင်း ဢွၼ်ၵၼ်လပ်းႁူလပ်းတႃသေလႄႈ သႂ်ႇပၼ်ႁႅင်းၶဝ်ယူႇ ၵႂႃႇထႅင်ႈမိူဝ်းၼႃႈၼႆႉၼေႃႈ။ ၶႃႈၸၢႆးၼုမ်ႇဝူၼ်ႉဝႃႈ ထိုင်ၶၢဝ်းယၢမ်းယဝ်ႉၼႆႉ ပီႈၼွင်ႉတႆးႁဝ်းၶႃႈ တီႈဢၼ်မီးယူႇၼႂ်းမိူင်းၸိုင်ႈတႆးၸိုင်ႈတႆးႁဝ်းၶႃႈၵေႃႈလီ ယူႇၼႂ်းမိူင်းၸိုင်ႈထႆးၵေႃႈလီၶႃႈ ပီႈၼွင်ႉတႆးႁဝ်းၶႃႈ ဢသၢၵ်ႈ 18 ၶိုၼ်ႈၼိူဝ်ၼႆႉၼေႃႈ။ သင်ဝႃႈ ဢသၢၵ်ႈပႆႇထိုင် 18 ၼႆႉၵေႃႈ ဢၢတ်ႈတေဢမ်ႇပႆႇတွတ်ႈၶႅပ်းၵၢင်ၸႂ်ပၼ် ပႃႇတီႇႁဝ်းၶႃႈလႆႈၼႆႉၼေႃႈ။ ပၢင်လိူၵ်ႈတင်ႈ ပွၵ်ႈၵမ်းၼႆႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ဢသၢၵ်ႈ 18 ပီၶိုၼ်ႈၼိူဝ်ၼႆႉၼေႃႈ တေမီးသုၼ်ႇတွတ်ႈၶႅပ်းၵၢင်ၸႂ်ပၼ် တႅၼ်းၽွင်း ပႃႇတီႇႁဝ်းၶႃႈၼႆႉၼေႃႈ ႁႂ်ႈၶဝ်ႈၵႂႃႇၼႂ်းသၽႃးမိူင်းႁူမ်ႈတုမ်ၼႆႉၼေႃႈ။ ယဝ်ႉၵေႃႈ ၼင်ႇႁိုဝ်ပေႃးတေႁဵတ်းပၼ်ၽွၼ်းလီ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈပေႃးလႆႈယူႇလီၵိၼ်လီ မီးတၢင်းသိူဝ်းၸႂ်ၵႂႃႇၼၼ်ႉၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်လိူၵ်ႈပၼ်ပႃႇတီႇတႆးႁဝ်းၶႃႈ 100% ယဝ်ႉၵေႃႈ ၼမ်ၼမ်ၶႃႈ ႁဝ်းၶႃႈ ႁႂ်ႈပေႃးလႆႈ ႁဵတ်းႁႂ်ႈၼႆႉၼေႃႈ ၸၢဝ်းလူၵ်ႈၵူၼ်းၼွၵ်ႈမိူင်းၶဝ် ႁႂ်ႈပေႃးလႆႈႁၼ်ၼႆႉၼေႃႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း ဢမ်ႇပၼ်ႁႅင်း တပ်ႉသိုၵ်းမၢၼ်ႈလႄႈ ပႃႇတီႇမၢၼ်ႈယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁႂ်ႈပီႈၼွင်ႉ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶဝ် ႁႂ်ႈပေႃးလႆႈႁူႉ ယဝ်ႉၵေႃႈလႆႈႁၼ်ၶႃႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း ဢမ်ႇပၼ်ႁႅင်းပႃႇတီႇမၢၼ်ႈ ယဝ်ႉၵေႃႈ တပ်ႉသိုၵ်းမၢၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ ၵူၼ်းၼွၵ်ႈမိူင်းပိူၼ်ႈၼႆႉၵေႃႈ တေယိၼ်းလီယိၼ်းၸူမ်းၸွမ်းၶႃႈ။ သင်ဝႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ ဢွၼ်ၵၼ်လိူၵ်ႈ ပႃႇတီႇၽႂ်ပႃႇတီႇမၼ်းၼႆႉၼေႃႈ။ မိူၼ်ၼင်ႇပီႈၼွင်ႉတႆးၵေႃႈ လိူၵ်ႈပႃႇတီႇတႆး၊ ပီႈၼွင်ႉယၢင်းၼႆႉၵေႃႈ လိူၵ်ႈပႃႇတီႇယၢင်းၼႆႉၼေႃႈ၊ ပီႈၼွင်ႉၶၢင်ၼႆႉၵေႃႈ လိူၵ်ႈပႃႇတီႇၶၢင်ၼႆႉၼေႃႈ။ ပီႈၼွင်ႉၵူႈၸၢဝ်းၶိူဝ်း ဢွၼ်ၵၼ်လိူၵ်ႈပႃႇတီႇၽႂ်မၼ်းၶႃႈ။ ၵမ်းၼႆႉ သင်ဝႃႈလိူၵ်ႈတင်ႈယဝ်ႉတူဝ်ႈလီငၢမ်းၼႆႉၼေႃႈ ႁဝ်းၶႃႈၼႆႉၵေႃႈ တေၸၢင်ႈမႃးႁူမ်ႈႁွမ်း လႄႈ ႁွမ်းမိုဝ်းၵၼ်လႆႈၶႃႈ။ ဢေႃႈ မိူၼ်ၼင်ႇႁဝ်းၶႃႈလႆႈ တႅၼ်းၽွင်းပႃႇတီႇ တႅၼ်းၽွင်း ပႃႇတီႇၽႂ်ပႃႇတီႇမၼ်းၼႆႉၼေႃႈ လႆႈၵႃႈႁိုဝ်ၼႆႉၼေႃႈ။ မိူၼ်ၼင်ႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပႃႇတီႇတႆးႁဝ်းၶႃႈၼႆႉၵေႃႈ ၼႂ်းမိူင်းသၼ်လွႆၸိုင်ႈတႆး ၵေႃႈမီးယူႇ 55 ၸႄႈဝဵင်းၼႆႉၶႃႈၼေႃႈ။ ၵူၺ်း တႅၼ်းၽွင်းၼၼ်ႉ တေလႆႈလၢႆၵေႃႉ ဢၼ်ၼႆႉ ၶႃႈၸၢႆးၼုမ်ႇၼႆႉၵေႃႈ ဢမ်ႇလႆႈႁူႉတႅတ်ႈတေႃးၶႃႈ။ ၵွပ်ႈဝႃႈ ၶႃႈၸၢႆးၼုမ်ႇၼႆႉၵေႃႈ ဢမ်ႇလႆႈယူႇၼႂ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ။ ႁဝ်းၶႃႈ ယူႇၼႂ်းမိူင်းၸိုင်ႈထႆးၵူၺ်း ဢမ်ႇလႆႈႁူႉၶေႃႈမုၼ်းမၼ်းလီၼႆႉၼေႃႈ။ 55 ၸႄႈဝဵင်းၼႆႉ တေလႆႈတႅၼ်းၽွင်းလၢႆၵေႃႉၼႆႉၼေႃႈ။ သင်ဝႃႈလႆႈ 55 ၵေႃႉၼႆႉၵေႃႈ ၼမ်ယူႇၶႃႈ။ ဢမ်ႇၼၼ် တေလႆႈၼမ်လိူဝ်ၼၼ်ႉႁိုဝ်ၼႆႉၵေႃႈ ၸၢင်ႈပဵၼ်လႆႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇလၢမ်းၶၢတ်ႈလႆႈၼႆႉၼေႃႈ။ ၵူၺ်းသင်ဝႃႈ ပီႈၼွင်ႉတႆးႁဝ်းၶႃႈ ပၼ်ႁႅင်းပႃႇတီႇတႆးႁဝ်းၶႃႈ 100% ၼႆႉၵေႃႈ ဢၼ်ၼႆႉၵေႃႈ တေပဵၼ်လွင်ႈလီတႄႉတႄႉၶႃႈ။ ႁဝ်းၶႃႈတေႁဵတ်းႁႂ်ႈ ပီႈၼွင်ႉၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶဝ်ၼႆႉၼေႃႈ ၸၢဝ်းလူၵ်ႈၶဝ် လႆႈႁူႉလႆႈႁၼ်ၶႃႈ ဝႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ ဢွၼ်ၵၼ်ပၼ်ႁႅင်းပႃႇတီႇၽႂ်မၼ်းၶႃႈ။ ဢၼ်ၼႆႉၶႃႈ တေလႆႈႁဵတ်းႁႂ်ႈ ၵူၼ်းၼွၵ်ႈမိူင်းၶဝ် လႆႈႁူႉယဝ်ႉၵေႃႈ လႆႈႁၼ်ၼႆႉၼေႃႈ။ ၵွပ်ႈဝႃႈ ဝၼ်းမိူဝ်ႈလဵဝ်ၼႆႉၵေႃႈ ၵူၼ်းၼွၵ်ႈမိူင်းၶဝ်ၼႆႉၵေႃႈ ဢွၼ်ၵၼ်ပႂ်ႉလွမ်ပႂ်ႉတူၺ်းယူႇၶႃႈ လွင်ႈဢၼ်သိုၵ်းမၢၼ်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈဢၼ်သိုၵ်းမၢၼ်ႈၶဝ် ၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ၶၢဝ်းတၢင်း 70 ပီပၢႆၼႆႉၼေႃႈ ပီယၢဝ်းၶၢဝ်းၵေႃႈႁိုင်ၶႃႈ။ သိုၵ်းမၢၼ်ႈၶဝ် ၶဝ်ႈမႃးပူၼ်ႉပႅၼ် ဢဝ်တၢႆလူလၢႆ ႁႅမ်တၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈမႃးၵေႃႈ တင်းၼမ်ၼႆႉၼေႃႈ။ ၼႆႉႁဝ်းၶႃႈ ယႃႇပေလိုမ်းၶႃႈ ပီႈၼွင်ႉတႆးႁဝ်းၶႃႈ။ ဢမ်ႇဝႃႈယူႇဝႆႉ မိူင်းၸိုင်ႈတႆးၵေႃႈလီ ဢမ်ႇဝႃႈယူႇဝႆႉ ၼႂ်းမိူင်းၸိုင်ႈထႆး ဢမ်ႇဝႃႈယူႇဝႆႉ ဝၢၼ်ႈလႂ်မိူင်းလႂ်ၼႆႉၼေႃႈ သိုၵ်းမၢၼ်ႈ ၶဝ်ႈမႃးပေႉၵိၼ် လူလၢႆႁႅမ်တၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈမႃး ပီယၢဝ်းၶၢဝ်းၵေႃႈႁိုင်ၼႆႉၼေႃႈ။ ႁၼ်တေႃႇထိုင်ယၢမ်းမိူဝ်ႈလဵဝ်ၼႆႉၵေႃႈ တိုၵ်ႉလႆႈႁူႉလႆႈႁၼ်ယူႇၼႆႉၼေႃႈ။ မိူၼ်ၼင်ႇမိူဝ်ႈလိူၼ်ပူၼ်ႉမႃး သိုၵ်းမၢၼ်ႈၼႆႉၵေႃႈ ဢဝ်ၵွင်ႈယိုဝ်းတၢႆၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဝဵင်းၵျွၵ်ႉမႄးၼၼ်ႉၼႆႉၼေႃႈ။ ၼႆႉၵေႃႈ ပူၼ်ႉမႃး ၶၢဝ်းတၢင်းလိူၼ်ပၢႆၵူၺ်းၼႆႉၼေႃႈ။ ဢေႃႈၶႃႈ ပေႃးဝႃႈထိုင်မႃး လိူၼ်ထူၼ်ႈ 11 ဝၼ်းထီႉ 8 ၼႆႉၼေႃႈ ဢၼ်ၼႆႉၵေႃႈ တေပဵၼ်ဝၼ်းလိူၵ်ႈတင်ႈ ၼႂ်းမိူင်းႁူမ်ႈတုမ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ဢွၼ်ၵၼ် ၵႂႃႇလိူၵ်ႈတင်ႈ တွတ်ႈၶႅပ်းၵၢင်ၸႂ်ပၼ် ပႃႇတီႇတႆးႁဝ်းၶႃႈ 100% ၼႆႉၼေႃႈ။ ပႃႇတီႇတႆးႁဝ်းၶႃႈ ႁူဝ်သိူဝ် ယဝ်ႉၵေႃႈ သိူဝ်ၽိူၵ်ႇ သွင်ပႃႇတီႇၼႆႉၵူၺ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ။ လိူၵ်ႈပႃႇတီႇ သပ်းပႃႇတီႇလႂ် ၵျိူၵ်ႈပႃႇတီႇလႂ်ၼႆႉၵေႃႈ တွတ်ႇၶႅပ်းၵၢင်ၸႂ်ပၼ်ၶႃႈ။ ၵူၺ်း မိူၼ်ၼင်ႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈထႆးၼႆႉၼေႃႈ ၼႆႉတႄႉ တေလႆႈ ပိူၼ်ႈႁွင်ႉဝႃႈ လိူၵ်ႈတင်ႈလူင်ႈၼႃႈၼႆႉၼေႃႈ တွတ်ႇၶႅပ်းၵၢင်ၸႂ်ပၼ် ဢွၼ်တၢင်းမိူင်းႁူမ်ႈတုမ်ၶႃႈ။ ၵွပ်ႈဝႃႈႁဝ်းၶႃႈယူႇဝႆႉၼႂ်းမိူင်းၸိုင်ႈထႆးၼႆႉၼေႃႈ ၼႆႉၵေႃႈ ပီႈၼွင်ႉတႆးၶႃႈ တီႈဢၼ်ဢသၢၵ်ႈ 18 ပီၶိုၼ်ႈၼိူဝ်ၼၼ်ႉၼႆႉၼေႃႈ ၵႂႃႇဢွၼ်ၵၼ် ပၼ်ၸရၢင်းမၼ်းဝႆႉၶႃႈ။ မိူၼ်ၼင်ႇႁဝ်းၶႃႈတေလႆႈႁၼ်ဝႃႈ ၸုမ်းတႆးၽွမ်ႉႁူမ်ႈၼႆႉၼေႃႈ မၼ်းၵေႃႈမီးဝႆႉလၢႆမူႇလၢႆၸုမ်းမိူၼ်ၵၼ်ၼႆႉၼေႃႈ တီႈၼႂ်းမိူင်းၵဵင်းမႆႇၵေႃႈလီ ၵုင်းထဵပ်ႈၵေႃႈလီၶႃႈ။ ပီႈၼွင်ႉတႆးၶႃႈ ယူႇၵဵင်းမႆႇၼႆႉၵေႃႈ တေလႆႈႁၼ်ဝႃႈ တေဢွၼ်ၵၼ်ၵႂႃႇတီႈဝတ်ႉပႃႇပဝ်ႈ ဢမ်ႇၼၼ် ဝတ်ႉၵူႇတဝ်ႇၼႆႉၼေႃႈ တေလႆႈႁၼ်ပီႈၼွင်ႉတႆးၶႃႈ ၵႂႃႇထူပ်းႁူပ်ႉၺႃး ၸုမ်းတႆးႁဝ်းၶႃႈၼႆႉၼေႃႈ တီႈတေဢွၼ်ဢဝ်ပီႈၼွင်ႉတႆးႁဝ်းၶႃႈ ဢဝ်လၢႆးၸိုဝ်ႈၼႆႉၼေႃႈ ယဝ်ႉၵေႃႈတေၵႂႃႇတၢင်ႇပၼ် ၵႂႃႇယွၼ်းပၼ်တီႈ သထၢၼ်ထုတ်ႉမၢၼ်ႈၼႆႉၼေႃႈ တီႈၵဵင်းမႆႇၼႆႉၼႆႉၼေႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ပေႃးတေမီး သူၼ်လႆႈတႃႇတေတွတ်ႇၶႅပ်းၵၢင်ၸႂ်ပၼ် ပႃႇတီႇတႆးႁဝ်းၶႃႈ ၼႂ်းပၢင်လိူၵ်ႈတင်ႈ 2020 ၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇပေလိုမ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ယူႇၵဵင်းမႆႇၼႆႉၵေႃႈ တွတ်ႇၶႅပ်းၵၢင်ၸႂ်တီႈ သထၢၼ်ထုတ်ႉမၢၼ်ႈၵဵင်းမႆႇၼႆႉၼေႃႈ။ မိူၼ်ၼင်ႇပီႈၼွင်ႉတႆးႁဝ်းၶႃႈ ယူႇတီႈၵုင်းထဵပ်ႈၼႆႉၵေႃႈ မီးဝႆႉမိူၼ်ၵၼ်ၶႃႈ။ တေမီးသွင်တီႈၵူၺ်းၼႆႉၼေႃႈ သထၢၼ်ထုတ်ႉမၢၼ်ႈၼႆႉၼေႃႈ မီးၵုင်းထဵပ်ႈ ယဝ်ႉၵေႃႈ ၵဵင်းမႆႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝူၼ်ႉဝႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ တေလႆႈထူပ်းလွင်ႈတၢင်းယၢပ်ႇၽိုတ်ႇဝႆႉမိူၼ်ၵၼ်ၶႃႈ။ ၵွပ်ႈဝႃႈ ပီႈၼွင်ႉတႆးႁဝ်းၶႃႈ မၢင်ၵေႃႉမၢင်ၵူၼ်းၼႆႉၵေႃႈ တေဢမ်ႇႁူႉတီႈႁူႉတၢင်း ၵေႃႈၸၢင်ႈပဵၼ်လႆႈၶႃႈ။ မၢင်ၵေႃႉမၢင်ၵူၼ်းၼႆႉၵေႃႈ တေယူႇၵႆ ၵေႃႈၸၢင်ႈပဵၼ်လႆႈၶႃႈ။ ဢၼ်ၼႆႉၶႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ်တေလႆႈတွတ်ႇၶႅပ်းၵၢင်ၸႂ်ပၼ် ပႃႇတီႇတႆးႁဝ်းၶႃႈၼၼ်ႉ ဝူၼ်ႉဝႃႈ တေဢမ်ႇတဵမ် 100% ၼႆႉၼေႃႈ တေမီးယူႇ ၵမ်ႈၽွင်ႈၵူၺ်းၼႆႉၼေႃႈ။ ဢေႃႈၶႃႈ ပေႃးၶႃႈတေမႃးတူၺ်း မိူၼ်ၼင်ႇပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ ၼႆႉတႄႉၵေႃႈ မိူင်းႁူမ်ႈတုမ်တႄႉၵေႃႈ ဢမ်ႇမီးလွင်ႈယၢပ်ႇၽိုတ်ႇသင်သေၸိူဝ်ႉသေလွင်ႈသေမဵဝ်းၶႃႈ။ ၵွပ်ႈဝႃႈ ယူႇဝႆႉ ဝၢၼ်ႈၵိူတ်ႇမိူင်းၼွၼ်းႁဝ်းၶႃႈၵူၺ်းၼႆႉၼေႃႈ ဝၢၼ်ႈလႂ် ဝၢၼ်ႈၼၼ်ႉၼႆႉၼေႃႈ။ သင်ဝႃႈထိုင်မႃးဝၼ်းထီႉ 8 လိူၼ်ထူၼ်ႈ 11 ၼႆႉၼေႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ၼႂ်းမိူင်းႁူမ်ႈတုမ် ၼႂ်းမိူင်းသၼ်လွႆၸိုင်ႈတႆးၼႆႉၵေႃႈ တေလႆႈၵႂႃႇတွတ်ႇၶႅပ်းၵၢင်ၸႂ်ပၼ် ၼႂ်းဝၼ်းလဵဝ်ၵၼ် တင်းသဵင်ႈတင်းမူတ်းၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ဢမ်ႇယၢပ်ႇၼႆႉၼေႃႈ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇၼႂ်းမိူင်းၸိုင်ႈတႆးၼႆႉၼေႃႈ။ တွၼ်ႈတႃႇပီႈၼွင်ႉတႆးႁဝ်းၶႃႈ တီႈမႃးႁဵတ်းၵၢၼ်ယူႇၼႂ်းမိူင်းၸိုင်ႈထႆးတႄႉၵေႃႈ ဝူၼ်ႉဝႃႈ တေထူပ်းတၢင်းယၢပ်ႇၽိုတ်ႇ တွၼ်ႈတႃႇတေတွတ်ႇၶႅပ်းၵၢင်ၸႂ် ပၼ်ပႃႇတီႇတႆးႁဝ်းၶႃႈ ၼႂ်းပၢင်လိူၵ်ႈတင်ႈ 2020 ၼႆႉယူႇမိူၼ်ၵၼ်ၶႃႈ။ ဢေႃႈၶႃႈ ဢေႃႈၶႃႈ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆႉၼေႃႈ ၶႃႈၸၢႆးၼုမ်ႇတေမႃး ယွၼ်းလၢတ်ႈထႅင်ႈလွင်ႈၼိုင်ႈၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ သင်ဝႃႈမီးပၢတ်ႉသပွတ်ႉၼႆၵေႃႈ တေတွတ်ႇၶႅပ်းၵၢင်ၸႂ် ဢမ်ႇလႆႈၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈထူပ်းတၢင်းယၢပ်ႇၽိုတ်ႇယူႇထႅင်ႈမိူၼ်ၵၼ်ၼႆႉၼေႃႈ။ မိူၼ်ၼင်ႇပီႈၼွင်ႉတႆးႁဝ်းၶႃႈ တီႈဢၼ်လႆႈဝတ်းထႆးၵႂႃႇ ၸိူဝ်းၼၼ်ႉၵေႃႈလီ ဢမ်ႇၼၼ် ပီႈၼွင်ႉတႆးႁဝ်းၶႃႈ တီႈဢၼ်ၸႂ်ႉဝႆႉဝတ်း 10 ပီ ဢမ်ႇၼၼ် ဝတ်းၽိုၼ်ႉတီႈသုင် ၸႃႉၵႂႃႇၸိူဝ်းၼႆႉၵေႃႈ တွတ်ႇၶႅပ်းၵၢင်ၸႂ် ၼႂ်းပၢင်လိူၵ်ႈတင်ႈ 2020 ၼႆႉ ဢမ်ႇလႆႈထႅင်ႈမိူၼ်ၵၼ်ၶႃႈ။ ပီႈၼွင်ႉတႆးႁဝ်းၶႃႈ တီႈဢၼ်တေမီးသုၼ်ႇတွတ်ႇၶႅပ်းၵၢင်ၸႂ်ပၼ်ပႃႇတီႇတႆးႁဝ်းၶႃႈ ၼႂ်းပၢင်လိူၵ်ႈတင်ႈ 2020 လႄႈၼႆႉၵေႃႈ ပဵၼ်ပီႈၼွင်ႉတႆးႁဝ်းၶႃႈ တီႈဢၼ်ၸႂ်ႉဝႆႉပၢတ်ႉသပွတ်ႉၼၼ်ႉၵူၺ်း ယဝ်ႉၵေႃႈ တေလႆႈမီး ဝႂ်ၵပ်းတူဝ် မၢတ်ႈၽွင်ႇတိၼ်ႇ ဢိင်ႇထွင်ႇၸူႉၸယႃး ပႃးထႅင်ႈၶႃႈ။ ပဵၼ်ဝႆႉၸိူင်ႉၼႆၶႃႈ။ ႁဝ်းၶႃႈမီးမၢတ်ႈၽွင်ႇတိၼ်ႇ မီးဢိင်ႇထွင်ႇၸူႉၸယႃးၵူၺ်း ဢမ်ႇမီးပၢတ်ႉသပွတ်ႉ ဢၼ်ၼႆႉၵေႃႈ ဢမ်ႇလႆႈထႅင်ႈမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တႃႇတေတွတ်ႇၶႅပ်းၵၢင်ၸႂ် ၼႂ်းပၢင်လိူၵ်ႈတင်ႈ 2020 ၼႆႉ လႆႈထူပ်းၺႃးတၢင်းယၢပ်ႇၽိုတ်ႇဝႆႉမိူၼ်ၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တေလႆႈမႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ပၢင်ဢုပ်ႇဢူဝ်းငူပ်ႉငီႉၼႆႉၼေႃႈ GMG NGA လႄႈ လူင်ပွင်ၸိုင်ႈ ယဝ်ႉတူဝ်ႈလီငၢမ်း။ မိူဝ်ႈဝႃးဝၼ်းထီႉ 2 လိူၼ်ထူၼ်ႈ 8 2020 ၶႃႈ လိူၼ် 8 မႂ်ႇ 14 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းႁူဝ်ၶမ်ႈမႃး ပၢင်ၵုမ် ၵဵဝ်ႇလူၺ်ႈလွင်ႈၵေႃႇၵမ် ၵၢၼ်ႁူမ်ႈတႃႇလူလွမ်ပႂ်ႉတူၺ်း ၵၢၼ်ၵိုတ်းယိုဝ်းလွင်ႈတိုၵ်းယိုဝ်းၸၼ်ႉၸႄႈမိူင်း GMC ၸုမ်းဢုပ်ႇဢူဝ်းငူပ်ႉငီႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်းလိၵ်ႈၶေႃႈမၢႆ ၵိုတ်းတိုၵ်းၸိုင်ႈမိူင်းပတ်းပိုၼ်ႉ NCA လႄႈ ၸုမ်းဢုပ်ႇဢူဝ်းငူပ်ႉငီႉလူင်ပွင်ၸိုင်ႈ ဢၼ်တေၸတ်းႁဵတ်းမိူဝ်ႈဝၼ်းထီႉ 1 လိူၼ်ထူၼ်ႈ 8 2020 ၼၼ်ႉ ဢၼ်ပဵၼ်ဢၼ်ယဝ်ႉတူဝ်ႈလီငၢမ်းၵႂႃႇ ဝႃႈၼႆ။ ပၢင်ၵုမ် GMC ၼႆႉ ၸတ်းႁဵတ်းၵႂႃႇတီႈႁူင်းႁေႃ သုၼ်ၵၢင်လွင်ႈငမ်းယဵၼ် လွင်ႈထုၵ်ႇမေႃပေႃးၵႂၢမ်း ၼႂ်းၸိူဝ်ႉၸၢတ်ႈ NRPC ဝဵင်းတႃႈၵုင်ႈသေ မီးၽူႈတၢင်တူဝ်ၸုမ်းဢုပ်ႇဢူဝ်းငူပ်ႉငီႉ NCA၊ ၽူႈတၢင်တူဝ်ၸုမ်းလူင်ပွင်ၸိုင်ႈ လႄႈ ၽူႈတၢင်တူဝ်တပ်ႉသိုၵ်းမၢၼ်ႈ ၶိုၼ်ႈႁွတ်ႈဢုပ်ႇဢူဝ်းၵၼ်ၵႂႃႇ ၼႆယဝ်ႉ။ ၸဝ်ႈသိုၵ်းလူင်ၸၢႆးငိုၼ်း ၽူႈၼမ်းၼႂ်းသွင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ပဵၼ်ပႃးႁူဝ်ၼႃႈၸုမ်းဢုပ်ႇဢူဝ်းငူပ်ႉငီႉ NCA မွၵ်ႇလၢတ်ႈၶေႃႈၵႂၢမ်း ပိၵ်ႉပၢင်ၵုမ်ၵႂႃႇဝႃႈ ၶေႃႈတႅပ်းတတ်းမၢႆၼိုင်ႈ ဢၼ်လုၵ်ႉတီႈပၢင်ၵုမ်လူင် ၵဵဝ်ႇလူၺ်ႈ ၵၢၼ်ပွင်သၢင်ႈၼႄၼမ်ႉၼႄတူဝ် ၶေႃႈတူၵ်းလူင်းၵၢၼ်ၵိုတ်းယိုတ်း လွင်ႈတိုၵ်းယိုဝ်းၸိုင်ႈမိူင်းပတ်းပိုၼ်ႉ လွင်ႈဢၼ်ဝႃႈ တေၸတ်းႁဵတ်းပၢင်ၵုမ် GMC လႄႈ ပၢင်ၵုမ်ဢုပ်ႇဢူဝ်းငူပ်ႉငီႉ ၵႂႃႇၵမ်းၸုမ်းၸုမ်း မိူဝ်ႈလဵဝ်ၵၼ်ၼႆလႄႈ တၢင်းႁၼ်ထိုင် ၽၢႆႇၼိုင်ႈလႄႈၽၢႆႇၼိုင်ႈ လွင်ႈပွင်ႇၸႂ် ဢၼ်ဢမ်ႇမိူၼ်ၵၼ်ၼၼ်ႉ သွင်ၽၢႆႇၶိုၼ်းလႅၵ်ႈလၢႆႈ တၢင်းႁၼ်ထိုင် ဢုပ်ႇဢူဝ်းငူပ်ႉငီႉၵၼ်လႄႈ ၼင်ႇလူင်ႉလူင်ႉလႅင်းလႅင်း ဢိၵ်ႇတင်း ပေႃးသၢင်ႈ ၵေႃႇသၢင်ႈလႆႈလွင်ႈယုမ်ႇယမ်တေႃႇၵၼ် သေဢမ်ႇၵႃး လွင်ႈတႃႇတေၶိုၼ်း သိုပ်ႇၽေႃႇၼမ်ႉၼႄတူဝ် ၵႂႃႇတၢင်းၼႃႈၼၼ်ႉၵေႃႈ ဢုပ်ႇဢူဝ်းငူပ်ႉငီႉၵၼ်ၵႂႃႇလႆႈ ဝႃႈၼႆ။ ယင်းသိုပ်ႇလၢတ်ႈထႅင်ႈဝႃႈ ၼင်ႇႁိုဝ်ႁဝ်းၶႃႈ ပေႃးတေထိုင်လႆႈတီႈမုင်ႈမွင်းယိူင်းမၢႆၼၼ်ႉၼႃႇ ႁဝ်းၶႃႈ ဝၢႆႇၼႃႈၶဝ်ႈႁႃၵၼ်သေ ယၢင်ႈၶဝ်ႈၸူးတီႈယိူင်းမၢႆယူႇလႄႈ ၸင်ႇလႆႈၶေႃႈတွပ်ႇ ဢွၵ်ႇမႃးလီၼင်ႇမိူဝ်ႈၼႆႉ ဝႃႈၼႆ။ ပေႃးထိုင်မႃးဝၼ်းထီႉ 4 လိူၼ်ထီႉ 8 2020 တေႃႇထိုင်ဝၼ်းထီႉ 5 2020 ၵေႃႈ သွင်ၽၢႆႇတေၶိုၼ်းၸတ်းႁဵတ်းပၢင်ၵုမ် ဢုပ်ႇဢူဝ်းငူပ်ႉငီႉ ႁၢင်ႈႁႅၼ်း တႃႇတေၸတ်းႁဵတ်းပၢင်ၵုမ်လူင် ၵဵဝ်ႇလူၺ်ႈၵၢၼ်ပွင်သၢင်ႈၼႄၼမ်ႉၼႄတူဝ် ၶေႃႈတူၵ်းလူင်းၵၢၼ်ၵိုတ်းယိုဝ်းလွင်ႈတိုၵ်းယိုဝ်းၸိုင်ႈမိူင်းပတ်းပိုၼ်ႉ GMC ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးတွတ်ႉလႅဝ်း တႅမ်ႈတၢင်ႇဝႆႉၼႆႉၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်ၵုမ် GMC ၼႆႉၼေႃႈ ၸၼ်ႉၸိုင်ႈမိူင်းၼႆႉၼေႃႈ ၼင်ႇႁိုဝ် NCA တေလႆႈ လိူၼ်ႈၵႂႃႇတၢင်းၼႃႈလႆႈၼၼ်ႉၼႆႉၼေႃႈ ၼင်ႇႁိုဝ်ပေႃးတေဢမ်ႇထွႆလင်ၼႆႉၼေႃႈ ၵေႃႈ ၸုမ်းဢုပ်ႇဢူဝ်းငူပ်ႉငီႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ မီးဝႆႉယူႇ 10 ၸုမ်းၼႆႉၼေႃႈ ဢုပ်ႇဢူဝ်းၵၼ် တၢင်းၽၢႆႇလူင်ပွင်ၸိုင်ႈမၢၼ်ႈၼႆႉၼေႃႈ။ ၵူၺ်း ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈတေလႆႈႁၼ်ဝႃႈ NCA တေၵႂႃႇတၢင်းၼႃႈၶႃႈႁႃႉ ဢမ်ႇၼၼ် တေၶိုၼ်းထွႆလင်ၵေႃႈ ဢမ်ႇပႆႇလၢမ်းၶၢတ်ႈလႆႈၶႃႈ။ ၵွပ်ႈဝႃႈ ႁဝ်းၶႃႈမႃးတူၺ်း လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၶဝ် ဝၼ်းမိူဝ်ႈၼႆႉၼႆႉၼေႃႈ ဢမ်ႇပႆႇၵႃႈၶၼ် ၼိူဝ် NCA လႄႈ ပူၼ်ႉပႅၼ် NCA မႃးယူႇတႃႇသေႇ ၵူႈၶၢဝ်းယၢမ်းၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇႁူႉဝႃႈ NCA တေပႃးပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း ၵႂႃႇတၢင်းလႂ်ၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၶႃႈ ၸဝ်ႈယွတ်ႈၼုမ်ႇ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸဝ်ႈယွတ်ႈၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ။ မႂ်ႇသုင်ၶႃႈ။